ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ၾူၼ်းမိုဝ်းထိုဝ် TWZ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶိူင်ႈမၼ်းထိူင်းၶႃႈၼေႃႈ မၼ်းဢိုတ်းၶႃႈ။ မၼ်း ပေႃးဝႃႈႁဝ်းၶႃႈႁဵတ်းသင်ႇၵၢၼ်မၼ်းၼမ်ၼမ်ၼႆ မၼ်းတေၵိုတ်းယူႇတီႈၼႆႈ ဢမ်ႇၵႂႃႇလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၾႅမ်ႇဝႄႇ ပဵၼ်ပရူဝ်ႇၵရႅမ်ႇ တီႈပိူၼ်ႈသႂ်ႇမႃးၼၼ်ႉၶႃႈၼႃႇ။ မၼ်းတေမီးၸိူဝ်းၼႆႉ ၸိူဝ်းဢၼ်ဢမ်ႇလူဝ်ႇၸႂ်ႉ ၸိူဝ်းၼႆႉၼမ်ၼႃႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူင်ႉၼႆၶႃႈၼႃႇ မၼ်းၶဝ်ႈမႃးႁင်းၵူၺ်းမၼ်းၶႃႈၼေႃႈ ဢမ်ႇလႆႈလူတ်ႇမႃးၶႃႈၼေႃႈ။ လၢင်ႉဢဝ်ၵေႃႈဢမ်ႇႁၢႆၶႃႈ။ မၼ်းတေမီးယူႇၼႂ်းၶိူင်ႈၸိူင်ႉၼႆၼႆၶႃႈၼေႃႈ။ ၽၢႆႇသိူဝ်ႈ ၶိူင်ႈၵႃႈၶၼ်ထုၵ်ႇထုၵ်ႇၸိူင်ႉၼႆၼႆႉ ႁႂ်ႈမီးတီႈၵဵပ်း တီႈဝႆႉဢီႈသင်မၼ်းဢေႇၼႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၸိူင်ႉၼႆမႃးၼႆၶႃႈၼႃႇ မၼ်းၵေႃႈတေတဵမ်သေ ယဝ်ႉၵေႃႈတေဢမ်ႇမီး တီႈလိူဝ်မၼ်းၼမ်လႄႈ ယဝ်ႉၵေႃႈမၼ်းတေႁဵတ်းၵၢၼ်ဢမ်ႇဝႆးလႆႈၼႆၶႃႈၼေႃႈ။ မၼ်းၵေႃႈတေထိူင်းၼႆၶႃႈ။ ဢၼ်ၼႆႉၶႃႈ ႁဝ်းမႃးတူၺ်းၵၼ်ၶႃႈၼေႃႈ။ တီႈၵဵပ်းမၼ်းတင်းမူတ်းၼၼ်ႉ မီးဢဝ် 2 ၵိၵ်ႉပၢႆၵူၺ်းၼႆၶႃႈၼေႃႈ။ 2 ၵိၵ်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ဢမ်ႇပႆႇလႆႈသႂ်ႇသင်ၶႃႈၼႃႇ လၢင်ႉၶိူင်ႈဢဝ်ၶႃႈၼေႃႈ။ တိုၵ်ႉမီးဢဝ်မွၵ်ႈၵႃႈၼႆႉၵူၺ်းၼႆၶႃႈ။ သင်ၸိူဝ်ႉဝႃႈသႂ်ႇ လူတ်ႇဢႅပ်ႉ လူတ်ႇဢီႈသင်မႃးၼႆ မၼ်းၵေႃႈတေဢမ်ႇလိူဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် TWZ A55 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးၸၢမ်း ၾႅတ်ႇပရူဝ်ႇၵရႅမ်ႇ တီႈဢၼ်ဢမ်ႇမီး ဢၼ်လိူဝ်မၼ်းမႃးၼမ်ၼၼ်ႉၼႆၶႃႈၼေႃႈ။ ႁႂ်ႈမၼ်းလဵၼ်ႈလႆႈလီဝႆးၶိုၼ်ႈၼႆၶႃႈၼေႃႈ။ ၸိူင်ႉၼႆၶႃႈၼႃႇ တေဢမ်ႇလႆႈမီးၸိူင်ႉၼႆၼႆၶႃႈၼေႃႈ။ ဢၼ်ၸိူင်ႉၼႆ ဢႅပ်ႉတီႈဢၼ်လိူဝ် ဢၼ်ၶဝ်သႂ်ႇမႃးမၼ်းၼႆႉ တေမီးယူႇမွၵ်ႈ 10 ဢႅပ်ႉၸိူင်ႉၼႆဢေႃႈၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ TWZ ၶႃႈ ပဵၼ် မေႃႇတႄႇ A55 ၼႆၶႃႈၼေႃႈ။ ၼႆၶႃႈ သႂ်ႇလႆႈသွင်သိမ်းၼႆၶႃႈၼေႃႈ 2G 3G A55 ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈမီး ၾလႅတ်ႉ ပရူဝ်ႇၵရႅမ်ႇၾလႅတ်ႉမၼ်းသေ ယဝ်ႉၵေႃႈ ရွမ်းၶွင်မၼ်းၼႆၶႃႈၼေႃႈ ၾႅမ်ႇဝႄႇၼႆၵေႃႈဝႃႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈလူတ်ႇမႃးဝႆႉတၢင်းဢိၼ်ႇထႃႇၼႅတ်ႉသေ မႃးတႅၵ်ႇၾၢႆႇမၼ်းဝႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းလႆႈဝႆႉယူႇတီႈၼႃႈၼႆႉၼႆၶႃႈၼေႃႈ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၶႃႈ ဢဝ်မႃးဝႆႉယူႇတီႈၼႃႈၸေႃးၾူၼ်းၶႃႈႁဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၵႂႃႇပိုတ်ႇၾၢႆႇ Flash 2 ၼႆၶႃႈၼေႃႈ။ SP Flash 2 ဢၼ်ၼႆႉၶိုၼ်ႈမႃးၶႃႈၼႃႇ။ ႁဝ်းၶႃႈၵေႃႈၶဝ်ႈၵႂႃႇ ဢၼ်ၼႆႉၶႃႈႁဝ်းၵေႃႈၵႂႃႇလူတ်ႇတၢင်းဢိၼ်ႇထႃႇၼႅတ်ႉမႃး ၼႂ်းၵူးၵိူဝ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ႁႃဢမ်ႇလႆႈၼႆၵေႃႈ ပေႃးသင်တေႃႇၵေႃႈ ၶႃႈႁဝ်းတေဢဝ်ဝႆႉပၼ်တီႈတႂ်ႈယူႇထုပ်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢၼ်ၼႆႉ ၶွမ်းၶႃႈပဵၼ်ၸိူင်ႉၼႆၼႆၶႃႈၼေႃႈ။ ၶွမ်းမၢင်ၵေႃႉၵေႃႈ တေဢမ်ႇပဵၼ်ၼႆၶႃႈၼႃႇ။ ဢၼ်ၼႆႉပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ပိုတ်ႇဢွၵ်ႇမႃး မၼ်း ၼႃႈၸေႃးမၼ်းယႂ်ႇၼႃႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈ တေလႆႈမႃးတီႈ တီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီးဝႃႈ scattering file ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈသေ လိူၵ်ႈၾၢႆႇတီႈဢၼ်ႁဝ်းၶႃႈ တေဢဝ်မႃးၼၼ်ႉၼႆၶႃႈၼေႃႈ။ တေဢဝ်မႃးသႂ်ႇၼႂ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းလႆႈတႅၵ်ႇၾၢႆႇမၼ်းဝႆႉတီႈ desktop ၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ TWZ A55 full firmware ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတႅၵ်ႇ ၶဝ်ႈမႃးတီႈၼႂ်းၼႆႉသေ ယဝ်ႉၵေႃႈ ဢဝ် MT ၼႆၶႃႈၼႃႇ ဢၼ်ပဵၼ် ၼႆႉၶႃႈ MT 6572 ၼႆႉၼႃႇၶႃႈၼေႃႈ ပဵၼ် Android scatter ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ scatter loading file ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ႁဝ်းၶႃႈၵေႃႈမႃးလိူၵ်ႈ Android scatter ယဝ်ႉၵေႃႈ open ၼႆႉၶႃႈၼေႃႈ။ ၾၢႆႇမၼ်းၵေႃႈတေၶဝ်ႈမႃးယူႇၼႂ်းပရူဝ်ႇၵရႅမ်ႇဢၼ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈမၼ်း ၶဝ်ႈမႃးယူႇၼႂ်းပရူဝ်ႇၵရႅမ်ႇဢၼ်ၼႆႉယဝ်ႉၼႆႉၶႃႈၼႃႇ ၶႃႈႁဝ်းၵေႃႈတေၶိုၼ်းၵႂႃႇတၢင်းၼႆႉၶိုၼ်းၼႆႉၶႃႈၼေႃႈ။ မၢင်ၵေႃႉ တေဢမ်ႇပဵၼ်ၸိူင်ႉၼႆၼႆႉၶႃႈ။ ၼႂ်းၼႃႈၸေႃးၶွမ်းၶႃႈႁဝ်းၼႆႉ ပဵၼ်ၸိူင်ႉၼႆဝႆႉၼႆႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢမ်းတူၺ်းၼႆႉၶႃႈၼေႃႈ download only ၼႆႉၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းတီႈ download ၼႆႉဝႆႉၶႃႈၼေႃႈ ပိုပ်ႉ ယဝ်ႉၵေႃႈ ႁဝ်းၶႃႈတေဢဝ်ၾူၼ်းႁဝ်းၶႃႈမႃးသဵပ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢမ်ႇပႆႇသႂ်ႇပႅတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ဢဝ်သၢႆမၼ်းတေႃႇၶွမ်းသေ ယဝ်ႉၵေႃႈမႃးတေႃႇတီႈၼႆႈၼႆႉၶႃႈ။ ယဝ်ႉၵေႃႈ သႂ်ႇပႅတ်ႉၼႆႉၶႃႈၼေႃႈ။ ၼႆၶႃႈ။ ပေႃးႁဝ်းၶႃႈသႂ်ႇၶဝ်ႈၵႂႃႇပုပ်ႉၼႆ ၶိူင်ႈမၼ်းၵေႃႈ ပရူဝ်ႇၵရႅမ်ႇမၼ်းတေႁဵတ်းၵၢၼ်ၵမ်းလဵဝ်ၼႆၶႃႈၼေႃႈ။ မၼ်းတေၶိုၼ်ႈမႃးသီလႅင်လႅင်ၼႆၶႃႈၼႃႇ။ ယဝ်ႉၵေႃႈ သီလႅင်လႅင်သေ မႃးသုမ်ႈ သီၵမ်ႈၵမ်ႈၵမ်း ယဝ်ႉၵေႃႈ တေၶိုၼ်ႈလိူင်လိူင်ၸိူင်ႉၼႆၶႃႈၼႃႇ။ တေၶိုၼ်ႈပုပ်ႉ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 ၼႆ မၼ်းတေႁဵတ်းၵၢၼ်ယူႇၶႃႈၼေႃႈ။ ႁဝ်းၶႃႈဢဝ်ၾူၼ်းႁဝ်းၶႃႈၼႆႉၵေႃႈ ဢဝ်ဝၢင်းဝႆႉၶႃႈၼေႃႈ။ ဝၢင်းဝႆႉ ဢမ်ႇတိူဝ်ႉဢမ်ႇယုင်ႈၶႃႈၼႃႇ ၵူဝ်သၢႆမၼ်းလုတ်ႇၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ဝၢင်းဝႆႉၵွၼ်ႇၼႆၶႃႈ။ ယဝ်ႉၵေႃႈ ပႂ်ႉႁႂ်ႈမၼ်းၶိုၼ်ႈတဵမ် တေၶိုၼ်ႈဢွၵ်ႇမႃးဝႃႈ ပႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်လိူင်လိူင်ၼႆႉ တိုၵ်ႉၵႂႃႇယူႇတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၶႃႈ 40 ပၢႆ 50 ပႂ်ႉႁႂ်ႈမၼ်းပေႃးတဵမ်ၼႆၶႃႈၼေႃႈ။ ၼႆႉၶႃႈ ယၢဝ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၶွမ်းၶႃႈပဵၼ်သင်ၵေႃႈဢမ်ႇႁူႉၶႃႈ ဢဝ်ႁႂ်ႈမၼ်းၵႅပ်ႈၵႂႃႇဢိတ်းၵေႃႈဢမ်ႇလႆႈၼႆၶႃႈ။ ဢၼ်ၼႆႉၵေႃႈ တေတဵမ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉလႆႈဝႃႈပဵၼ်ဢၼ်ၶႅမ်ႉလႅပ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈဢွၵ်ႇမႃးၶဵဝ်ၶဵဝ် ပဵၼ်ၶိူင်ႈမၢႆထုၵ်ႇၼႆၶႃႈၼႃႇ လႆႈဝႃႈႁဝ်းၶႃႈၾႅတ်ႇပရူဝ်ႇၵရႅမ်ႇပဵၼ်ဢၼ်ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိၵ်ႉလူင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလႆႈဝႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၶႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၵမ်းၼႆႉ မႃးထွတ်ႇသၢႆဢွၵ်ႇသေၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ပႅတ်ႉဢွၵ်ႇၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ႁဝ်းၶႃႈ ပိုတ်ႇတူၺ်းၵွၼ်ႇၼႆၶႃႈ။ ၼႆႉၵေႃႈ ၸူဝ်ႈႁဝ်းၶႃႈပႂ်ႉယူႇၼႆႉၼႆၶႃႈၼေႃႈ။ ၶႃႈႁဝ်းတေလၢတ်ႈၼႄၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ လူတ်ႇမႃးတီႈ ဢၼ်ၼႆႉၼႆၶႃႈၼေႃႈ။ တေမီး Kbound Theme ၼႆၶႃႈ၊ www.kboundtheme ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႃႈႁဝ်းႁႃမႃးတီႈ ပေႃးၶဝ်ႈၵႂႃႇၼႂ်း ၵူးၵိူဝ်ႇ ၼႆၶႃႈၼႃႇ မၼ်းၵေႃႈတေမီးတီႈၼႆႈၶႃႈၼေႃႈ သျႄးလွမ်း ၼႆၶႃႈ။ ၶႃႈႁဝ်းၵေႃႈ ၽိမ်းၸိုဝ်ႈ TWZ A55 ၼႆၶႃႈၼေႃႈ။ ႁဝ်းၵေႃႈ ၽိမ်းႁႃလွမ်းၼႆ ၽိမ်းႁႃၼႆ မၼ်းၵေႃႈတေၶိုၼ်ႈမႃး တေမီးယူႇတီႈၼႆႈၶႃႈၼႃႇ။ ၶႃႈႁဝ်းလႆႈတီႈမႃးတီႈဝႅပ်ႉသၢႆႉတီႈၼႆႈၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လူဝ်ႇၸႂ်ႉၼႆၵေႃႈ ၶဝ်ႈၵႂႃႇႁႃၸၢမ်းတူၺ်းၼႆၶႃႈၼေႃႈ။ ၼႆၶႃႈ တီႈၼႆႈၶႃႈၼႃႇ ဢၼ်ၼႆႉၶႃႈၼေႃႈ တီႈၶႃႈႁဝ်းဢဝ်မႃးၸႂ်ႉၼႆၶႃႈၼႃႇ။ ၵမ်းၼႆႉၵေႃႈ ပႂ်ႉၸၢမ်းတူၺ်းၼႆၶႃႈၼေႃႈ။ ယင်းပႆႇၶိုၼ်ႈမႃးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးၸၢမ်းတူၺ်းၼႆၶႃႈ။ ၸႂ်ႈတီႈၼႆႈၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတီႈဢႅပ်ႉမၼ်းတူၺ်းၼႆၶႃႈၼေႃႈ။ မီးၸွင်ႇမီးလၢႆဢၼ် တိုၵ်ႉၶိုၼ်ႈမႃးမိူၼ်ၵဝ်ႇၶႃႈၼႃႇ။ လႆႈဝႃႈ ၾႅတ်ႇၶိူင်ႈတႄႉၵေႃႈ ပဵၼ်ဢၼ်ယဝ်ႉတူဝ်ႈယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၶိုၼ်ႈမႃးမိူၼ်ၵဝ်ႇၶႃႈ။ မီးမိူၼ်ၵဝ်ႇ ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတိုၵ်ႉႁဵတ်းလႆႈ မၼ်းႁၢႆၼႆၶႃႈၼေႃႈ၊ ယင်းၶိုၼ်ႈမႃးမိူၼ်ၵဝ်ႇယူႇၼႆၶႃႈၼေႃႈ။ ဢမ်ႇႁူႉဝႃႈ ပိူၼ်ႈသႂ်ႇမႃး ပရူဝ်ႇၵရႅမ်ႇမၼ်း ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈၵႆႈၵေႃႈ ဢၼ်ၼႆႉ ၶႃႈႁဝ်းၶဝ်လိူၵ်ႈ ပဵၼ်တၢဝ်းလူတ်ႇၼႆ လၢႆလၢႆၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵမ်းၼႆႉ ၶႃႈႁဝ်းတေလိူၵ်ႈတီႈၼႆႈဝႃႈ ၾေႃးမႅတ်ႉဢေႃး လႄႈ တၢဝ်းလူတ်ႇၼႆၶႃႈၼေႃႈ။ ၾေႃးမႅတ်ႉဢေႃးၼႆႉ ၶိုဝ်းမၼ်းတေလူပ်ႉဢွၵ်ႇမူတ်းမူတ်းသေ သႂ်ႇမႂ်ႇၼႆၶႃႈၼေႃႈ။ ၸၢမ်းတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၵႆႈၼၼ်ႉ ဢႅပ်ႉဢၼ်ၵဝ်ႇ တိုၵ်ႉယူႇတင်းၼမ်ၼႆၶႃႈၼေႃႈ။ ဢမ်ႇႁၼ်ပႅၵ်ႇပိူင်လူင်းၼႆၶႃႈ။ ဢၼ်ၼႆႉၵေႃႈ သႂ်ႇၶဝ်ႈၵႂႃႇမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တႄႇႁဵတ်းၵၢၼ်မႂ်ႇယဝ်ႉၼႆၶႃႈၼေႃႈ၊ လႅင်လႅင်ၼႆၶႃႈ။ ဢၼ်ၼႆႉၵေႃႈ ၶဵဝ်ၶဵဝ်သွင် ပႂ်ႉထႅင်ႈၵမ်းၼႆၶႃႈ။ ပႂ်ႉႁႂ်ႈမၼ်းတဵမ် 100 ၼႆၶႃႈၼေႃႈ။ ပေႃးဝႃႈယဝ်ႉယဝ်ႉၼႆ ႁဝ်းၶႃႈၵေႃႈ မႃးၸၢမ်းတူၺ်းၼႆၶႃႈၼေႃႈ။ ၸွင်ႇမၼ်းတေ ဢႅပ်ႉမၢင်ဢၼ် ၸွင်ႇမၼ်းတေႁၢႆၵႂႃႇၼႆၶႃႈၼေႃႈ။ ဢမ်ႇႁူႉဝႃႈ ပေႃးဝႃႈပိူၼ်ႈၾင်မႃးၼႂ်းပရူဝ်ႇၵရႅမ်ႇမၼ်းၵမ်းလဵဝ်ၼႆၵေႃႈ ၼႂ်းသွပ်ႉဝႄးတီႈၶႃႈလူင်းယူႇၼႆၵေႃႈ တေဢမ်ႇႁၢႆယဝ်ႉၼႆၶႃႈ။ တေမီးယူႇၸိူင်ႉၼၼ်ၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ယင်းလီၵႂႃႇသေ ဢၼ်ၵဝ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ လႆႈလၢင်ႉၶိူင်ႈမႂ်ႇသေ ဢဝ်သႂ်ႇမႂ်ႇၼႆၶႃႈၼေႃႈ။ ဢပ်ႉတဵတ်ႉ ၶိူင်ႈမၼ်းတေလဵၼ်ႈလႆႈဝႆးၵႂႃႇလိူဝ်သေၵဝ်ႇယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈယဝ်ႉၼႆၶႃႈၼေႃႈ။ ၵေႃႈၶိုၼ်ႈမႃးၸိူင်ႉၼႆထႅင်ႈၼႆၶႃႈ။ ႁဝ်းၶႃႈၵေႃႈတဵၵ်းဢူဝ်ႇၶေႇ ယဝ်ႉၵေႃႈ ထွတ်ႇသၢႆ ယဝ်ႉၵေႃႈ ဢဝ်ပႅတ်ႉဢွၵ်ႇၵမ်းၼႆၶႃႈၼေႃႈ။ ဢဝ်ပႅတ်ႉထရီႇဢွၵ်ႇၵမ်းၼႆၶႃႈ။ ယဝ်ႉၵေႃႈမႃးသႂ်ႇ ယဝ်ႉၵေႃႈပိုတ်ႇတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပိုတ်ႇမႃးယဝ်ႉၼႆၶႃႈၼေႃႈ။ ပိုတ်ႇတူၺ်းၵမ်းၼိုင်ႈၶႃႈ။ ပေႃးဝႃႈမၼ်းတေပိုတ်ႇၼႆ မၼ်းတေသၼ်ႇတိုတ်ႉၼႆၶႃႈၼေႃႈ။ ပိုတ်ႇႁႂ်ႈမၼ်းၶိုၼ်ႈမႃးၵမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈၶိုၼ်ႈမႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈၵႂႃႇပိုတ်ႇတူၺ်း တိုၵ်ႉပိုတ်ႇမႂ်ႇၵူၺ်းၼႆၶႃႈ။ ပိုပ်ႉ ဢမ်ႇႁၢႆၼႆၶႃႈၼေႃႈ။ ဢႅပ်ႉၸိူဝ်းၼႆႉၵေႃႈ တိုၵ်ႉမီးယူႇမိူၼ်ၵဝ်ႇၼႆၶႃႈ။ သမ်ႉသင်ၵေႃႈ ပေႃးဝႃႈမၼ်းလႅဝ်ၼႆ ႁဝ်းၶႃႈလူင်းၼႆ မၼ်းၵေႃႈတေတူဝ်ႈ တေလီၶိုၼ်ႈမႃးမိူၼ်ၼႆၼႆၶႃႈၼေႃႈ။ သမ်ႉသင်ၵေႃႈ မၼ်းၵေႃႈၸႂ်ႉလႆႈယူႇၼႆၶႃႈၼေႃႈ။ ပေႃးဢမ်ႇၵျိုၵ်ႈ ဢႅပ်ႉၸိူဝ်းၼႆႉၼႆၵေႃႈ ႁဝ်းၶႃႈၵေႃႈၵႂႃႇပိၵ်ႉဝႆႉတီႈၼႂ်း သႅတ်ႉတိင်ႇမၼ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေႁဵတ်းႁႂ်ႈၶိူင်ႈႁဵတ်းၵၢၼ်ဢမ်ႇပေႃးၼမ်ၼႆၶႃႈ။ ႁဝ်းၶႃႈၵေႃႈ ၵႂႃႇသင်ႇငၢၼ်းမၼ်းႁႂ်ႈ သင်ႇၵၢၼ်ႁႂ်ႈမၼ်း ယႃႇႁဵတ်းၵၢၼ်ၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် လၢႆးၾႅတ်ႉၶိူင်ႈသႂ်ႇပရူဝ်ႇၵရႅမ်ႇမႂ်ႇၶွင် TWZ A55 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶိူင်ႈမၼ်း ပိုတ်ႇဢမ်ႇလႆႈ မၼ်းလပ်းၵႂႃႇၸိူင်ႉၼၼ်ၼႆၵေႃႈ ႁဝ်းၶႃႈၵေႃႈမႃးႁဵတ်းၸိူင်ႉၼႆၼႆ မၼ်းၵေႃႈတေပဵၼ်ဢၼ်ၸႂ်ႉလႆႈၶိုၼ်းမိူၼ်ၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ဢိၵ်ႇဢၼ် ပဵၼ်ထႅင်ႈဢၼ်ၼိုင်ႈၼႆၶႃႈ။ မိူဝ်ႈၼႆႉၵေႃႈ မီးဢၼ်ၼႆႉမႃးၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝၼ်းၼႃႈမႃးမီးႁင်ၼႆၵေႃႈ တေဢဝ်မႃးလူင်းယူႇထုပ်ႉ မိူၼ်ၵဝ်ႇၼႆၶႃႈၼေႃႈ။ ယႃႇလိုမ်း တိတ်းတၢမ်း သပ်ႉသၶရၢႆႉ တီႈတႂ်ႈယူႇထုပ်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ မႂ်ႇသုင်ၶႃႈ။